မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ မိူဝ်ႈၼႆႉဝၼ်းထီႉ 20 လိူၼ်မၢတ်ႉ ပီ 2023 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်းငဝ်းလၢႆးပၢင်တိုၵ်း မိူင်းယၢင်းလႅင်လႄႈ မိူင်းတႆးပွတ်းၸၢၼ်း လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလၢတ်ႈၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ သိုၵ်းယၢင်းလႅင် KIA ၶဝ်ႈတိုၵ်းတပ်ႉသိုၵ်းမၢၼ်ႈ ဢၼ်ပၵ်းဝႆႉႁိမ်းၽင်ႇၶူင်း သိုၵ်းမၢၼ်ႈတၢႆသၢမ်ၵေႃႉလႄႈ သိမ်းလႆႈၶိူင်ႈၵွင်ႈၵၢင်ႇတင်းၼမ်။ တပ်ႉသိုၵ်းယၢင်းလႅင် ၶဝ်ႈတိုၵ်းတပ်ႉသၶၢၼ်းသိုၵ်းမၢၼ်ႈ ဢၼ်ပၵ်းဝႆႉတီႈႁူၺ်ႈႁႆး ၽၢႆႇဢွၵ်ႇၼမ်ႉၶူင်းသေ သိမ်းလႆႈၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယမ်းတင်းၼမ်လႄႈ ၼႂ်းပၢင်တိုၵ်းၼၼ်ႉ သွင်ၽၢႆႇမီးလွင်ႈတူၵ်းသုမ်းမိူၼ်ၵၼ်ဝႃႈၼႆ။ မိူဝ်ႈဝၼ်းထီႉ 18 လိူၼ်မၢတ်ႉ ပီ 2023 ၼၼ်ႉ တပ်ႉသိုၵ်းယၢင်းလႅင် ၵၶျိၼ်ႇၼီႇဢႃႇမီႇ KIA ပိုၼ်ၽၢဝ်ႇဢွၵ်ႇဝႆႉဝႃႈ မိူဝ်ႈၼႂ်းဝၼ်းထီႉ 16 လိူၼ်မၢတ်ႉ ပီ 2023 ယၢမ်းၵၢင်ၶမ်ႈၼၼ်ႉ တပ်ႉသိုၵ်းယၢင်းလႅင် KIA လႆႈၶဝ်ႈတိုၵ်းသိမ်းတပ်ႉသၶၢၼ်းၶွင်ႇသီႇသိုၵ်းမၢၼ်ႈႁူၺ်ႈႁႆး ဢၼ်မီးၽၢႆႇဢွၵ်ႇၼမ်ႉၶူင်း ၸႄႈမိူင်းယၢင်းလႅင်ၼၼ်ႉလႄႈ သိုၵ်းမၢၼ်ႈတၢႆသၢမ်ၵေႃႉသေ သိမ်းလႆႈၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယမ်းသိုၵ်းတင်းၼမ်ဝႃႈၼႆ။ ၼႂ်းပၢင်တိုၵ်းၼၼ်ႉ ထူပ်းႁၼ်တူဝ်တၢႆၽၢႆႇၶွင်ႇသီႇသိုၵ်းမၢၼ်ႈတၢႆသၢမ်ၵေႃႉလႄႈ သိုၵ်းမၢၼ်ႈႁူၵ်းၵေႃႉ ပႅတ်ႈၵွင်ႈၵၢင်ႇဝႆႉသေ ပၢႆႈတၢႆဢွၵ်ႇတပ်ႉသေ လွတ်ႈၵႂႃႇဝႃႈၼႆ။ ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယမ်း ဢၼ်တပ်ႉသိုၵ်းယၢင်းလႅင် KIA ၶဝ်ႈသိမ်းဝႆႉၼႆႉ ပဵၼ်ပျွင်းၶိူင်ႈယိုဝ်းမၢၵ်ႇ RPG ၼိုင်ႈလဝ်း၊ ပျွင်းၶိူင်ႈယိုဝ်းမၢၵ်ႇ 60 mm ၼိုင်ႈလဝ်းလႄႈ မၢၵ်ႇ 60 mm 59 လုၵ်ႈ၊ ၵွင်ႈၸၢၵ်ႈႁၢင်ပႃ ၼိုင်ႈလဝ်းလႄႈ မၢၵ်ႇၵွင်ႈၸၢၵ်ႈ 7000 လုၵ်ႈ၊ ၵွင်ႈ MA2 ၸၢၵ်ႈလဵၵ်ႉသွင်လဝ်း၊ ႁူမ်ႈမႅၵ်ႉသၢမ်မႅၵ်ႉ၊ ၵွင်ႈ MA1 ၼိုင်ႈလဝ်းလႄႈ ႁူမ်ႈပႃးတင်းမၢၵ်ႇၵွင်ႈ 2000 လုၵ်ႈ၊ မၢၵ်ႇမႅင်း 18 သီႇလုၵ်ႈ၊ မၢၵ်ႇမႅင်းတိုၵ်း 11 လုၵ်ႈ၊ မၢၵ်ႇမႅၵ်ႉၵွင်ႈ 12 မႅၵ်ႉ၊ ၸၢၵ်ႈလၢတ်ႈလူင်ၼိုင်ႈလုၵ်ႈ ၸိူဝ်းၼႆႉၼႆယဝ်ႉ။ ဝၢႆးသေတပ်ႉသိုၵ်းယၢင်းလႅင် ၶဝ်ႈတိုၵ်းယဝ်ႉၼၼ်ႉ ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်တိုၵ်းသွင်လမ်း ႁွတ်ႈမႃးပွႆႇမၢၵ်ႇသႂ်ႇယဝ်ႉၼၼ်ႉ မိူဝ်ႈယၢမ်းၵၢင်ၶမ်ႈ 7 မူင်းၶိုင်ႈၼၼ်ႉ ႁိူဝ်းမိၼ်တိုၵ်းသွင်လမ်း မႃးပိုတ်းယိုဝ်းပွႆႇမၢၵ်ႇသႂ်ႇထႅင်ႈဝႃႈၼႆ။ ၼႂ်းပၢင်တိုၵ်းၼၼ်ႉ ၽၢႆႇတပ်ႉသိုၵ်းယၢင်းလႅင် KIA လႆႈတူၵ်းသုမ်းသၢမ်လႄႈ မီးလွင်ႈမၢတ်ႇၸဵပ်းၼိုင်ႈၵေႃႉ လႆႈႁူႉၼင်ႇၼႆ။ ပၢင်တိုၵ်းၼႂ်းၸႄႈဝဵင်းၽၢႆၶုၼ် ၶဝ်ႈတင်း 8 ဝၼ်း သိုၵ်းမၢၼ်ႈတၢႆတင်းၼမ်တင်းလၢႆလႄႈ သိမ်းလႆႈၶိူင်ႈၵွင်ႈၵၢင်ႇတင်းၼမ်။ PDF ၽၢႆၶုၼ် ဢွၵ်ႇၶၢဝ်ႇဝႆႉဝႃႈ ၶွင်ႇသီႇသိုၵ်းမၢၼ်ႈ ထူဝ်းသိုၵ်းၶဝ်ႈမႃးထိုင်ၼႂ်းဢိူင်ႇဝၢၼ်ႈၶွင်ႇဢီႇ ၸႄႈဝဵင်းၽၢႆၶုၼ် လႅၼ်လိၼ်ၸၢတ်ႈတႆးယၢင်းလႅင်ၼၼ်ႉလႄႈ လႆႈပဵၼ်ပၢင်တိုၵ်းၵၼ်တင်းၶွင်ႇသီႇသိုၵ်းမၢၼ်ႈ ႁိုင်ၶဝ်ႈတင်း 8 ဝၼ်းယဝ်ႉ။ ၽၢႆႇၶွင်ႇသီႇသိုၵ်းမၢၼ်ႈ တၢႆတင်းၼမ်တင်းလၢႆသေ သိမ်းလႆႈၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယမ်း ၶွင်သိုၵ်းမၢၼ်ႈတင်းၼမ်ဝႃႈၼႆ။ ယွၼ်ႉသၢႆသိုၵ်းၶွင်ႇသီႇသိုၵ်းမၢၼ်ႈ ထူဝ်းသိုၵ်းမႃးလႄႈ တင်ႈတႄႇဢဝ်ၼႂ်းဝၼ်းထီႉ 8 လိူၼ်မၢတ်ႉ ပီ 2023 တေႃႇပေႃးထိုင်ဝၼ်းထီႉ 16 လိူၼ်မၢတ်ႉ ပီ 2023 ၼႆႉ လႆႈပဵၼ်ပၢင်တိုၵ်းႁိုင်ၶဝ်ႈတင်း 8 ဝၼ်း ထပ်းထပ်းၵၼ်လႄႈ ၽၢႆႇၶွင်ႇသီႇသိုၵ်းမၢၼ်ႈတၢႆ 45 ၵေႃႉ ဢၼ်ပဵၼ်ၽၢႆႇတပ်ႉၵႅတ်ႇၶႄၵူၼ်းမိူင်း PDF ၽၢႆၶုၼ်တႄႉ တေႃႇတႄႉလႆႈမၢတ်ႇၸဵပ်းဢိတ်းဢီႈ ပႅတ်ႇၵေႃႉၵူၺ်းဝႃႈၼႆ။ ဢၼ်ႁူမ်ႈၵၼ်သေ လႆႈႁပ်ႉမိုဝ်းတိုၵ်းတေႃးၸုမ်းၶွင်ႇသီႇသိုၵ်းမၢၼ်ႈယိုတ်းမိူင်းၼၼ်ႉတႄႉ ပဵၼ် PDF ၽၢႆၶုၼ် တပ်ႉၵွင် 1002၊ KNDF၊ KA၊ TMO၊ Local PDF၊ PDF မိူင်းပဵင်း တပ်ႉၵွင် 1001၊ 1004၊ 1008၊ 1005၊ SSNRU ၸိူဝ်းၼႆႉ လႆႈႁူမ်ႈၵၼ်သေ ႁပ်ႉတိုၵ်းတေႃးၵႂႃႇၼႆယူႇယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ ၶၢဝ်ႇငၢဝ်းၶႃႈ ဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈ ငဝ်းလႅင်းမုၼ်းမႂ်ႇၶႃႈဢေႃႈ။ လိုၼ်းသုတ်းၼႆႉတႄႉၵေႃႈ ၼင်ႇႁိုဝ်ပီႈၼွင်ႉၶဝ် တေဢမ်ႇလူတ်းႁၢမ်းၶၢဝ်ႇငၢဝ်းတူဝ်ႈမိူင်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈယူႇထုပ်ႉႁဝ်းၶႃႈ သီလိူင်မွၼ်းၼႆႉၼႆၵေႃႈ ၶႅၼ်းတေႃႈ ၸွႆႈလၢႆႉ ၸွႆႈသျႄး ၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။